ဢွၵ်ႇၸႂ်ဢွၵ်ႇၶေႃး မိူဝ်ႈၼႆႉတႄႉ ၶႂ်ႈၵိၼ်ၽၵ်းၼွၵ်ႇသႃႇၼႆၶႃႈ။ ယဝ်ႉၵေႃႈ လႆႈမႃးၵဵပ်းၽၵ်းၼွၵ်ႇၼႂ်းၼႃးၼႆၶႃႈ။ ၽၵ်းၼွၵ်ႇမၼ်းၵေႃႈ ၶႅမ်ႉၼႃႇၶႃႈ။ ယိင်ႈဢဝ်ၵေႃႈ ယိင်ႈလီဢဝ်ယဝ်ႉၶႃႈ။ ပတ်ႉမႃးပၼ်ၼမ်ဝႃႈၼမ်ယဝ်ႉၶႃႈဢေႃႈၼႆ။ ၵမ်းၼႆႉၵေႃႈ ႁဝ်းမႃးတူၺ်းလွၵ်းလၢႆးသႃႇမၼ်းၸွမ်းၵၼ်ၶႃႈ။ တီႈသႂ်ႇတႄႉ တေသႂ်ႇၽၵ်းၵီႈ ယဝ်ႉၵေႃႈ မၢၵ်ႇၶိူဝ်သူမ်ႈ ယဝ်ႉၵေႃႈ ၽၵ်းမီႇလႅင်ၼႆၶႃႈၼေႃႈ။ ၼႆႉတႄႉ တေသွႆးဝႆႉယဝ်ႉၼေႃႈ၊ မိူဝ်ႈသွႆးတႄႉ ဢမ်ႇတၼ်းလႆႈထႆၶႃႈ။ ယဝ်ႉၵေႃႈ တေသႂ်ႇၼမ်ႉမၼ်းႁွမ်ၼႆၶႃႈၼေႃႈ၊ ၼမ်ႉမၼ်းၽၵ်းႁေႃ ၸိူင်ႉၼႆၶႃႈ။ လွၵ်းလၢႆးသႃႇၽၵ်းၼွၵ်ႇႁဝ်းတႄႉ ႁဵတ်းၸိူင်ႉၼႆ ငၢႆႈငၢႆႈၵူၺ်းၶႃႈ။ မီးၽႂ်သႃႇၵိၼ် ၵျိူၵ်ႈၵိၼ် မိူၼ်ၸိူင်ႉႁဝ်းၽွင်ႈၶႃႈၼေႃႈ။ ဢၼ်ၼႆႉ ၶူၵ်ႉၼႆႉသမ်ႉ တေတမ်ၼင်ပွင်းလႄႈ ထူဝ်ႇလိၼ်လေႃးၵၼ်ၼႆၶႃႈၼေႃႈ။ ဢၼ်ၼႆႉယဝ်ႉၶႃႈ ပေႃးဢမ်ႇလႆႈသႂ်ႇတႄႉ ဢမ်ႇၶိုၵ်ႉသေဢိတ်းယဝ်ႉၶႃႈၼေႃႈ။ ပေႃးဝႃႈလႆႈသႂ်ႇၼင်ပွင်းလႄႈ ထူဝ်ႇလိၼ်ၶူဝ်ႈႁေ တမ်လႄႈတႄႉ ဝၢၼ်ၼႃႇၶႃႈ။ သႂ်ႇၵိရိယႃႇမၼ်း လဵပ်ႈလွႆႉယဝ်ႉၵေႃႈ တေမႃးၶူၼ်းယဝ်ႉၶႃႈၼေႃႈ။ ၶူၼ်းယဝ်ႉယဝ်ႉၵေႃႈ လႆႈမႃးၼႃႈတႃမၼ်း ပမၢၼ်းၼႆႉၶႃႈ။ သႃႇၵိၼ်ယဝ်ႉယဝ်ႉၵေႃႈ ယင်းတိုၵ်ႉၵိုတ်းယူႇၼႃႇ မၼ်းၼမ်ၶႃႈဢေႃႈၼႆႉ။ ဢဝ်တႄႉဢဝ်ဝႃႈယဝ်ႉၶႃႈ ယိင်ႈဢဝ်ၼိုင်ႈလီဢဝ်ၼၼ်ႉၶႃႈ။